လုၵ်ႈလၢင်းၼွၼ်းႁိမ်းပေႃႈမႄႈၼၼ်ႉ ပေႃးလုၵ်ႈလၢင်းတူင်ႉၼႆ ပေႃႈမႄႈတိုၼ်ႇၸွမ်းၵူႈၵမ်းဢိူဝ်ႈ။ ၵူၺ်းၵႃႈ ပေႃးပေႃႈမႄႈတူင်ႉၼႆ လုၵ်ႈလၢင်းဢမ်ႇတွၼ်ႉတိုၼ်ႇသေပွၵ်ႈ။ ပေႃးလုၵ်ႈလၢင်းၼွၼ်းၵတ်းၼႆ ပေႃႈမႄႈၼွၼ်းႁိမ်းၸမ်ၼၼ်ႉ ႁူႉၵူႈၶၢဝ်းယၢမ်းဢိူဝ်ႈ။ ပေႃႈမႄႈလုၵ်ႉႁူမ်ႇၽႃႈပၼ်လုၵ်ႈလၢင်း ၵူႈၶၢဝ်းယၢမ်းဢိူဝ်ႈ။ ပေႃးပေႃႈမႄႈၼွၼ်းၵတ်းၼၼ်ႉ လုၵ်ႈလၢင်းဢမ်ႇတွၼ်ႉတိုၼ်ႇ ဢမ်ႇတွၼ်ႉႁူႉတူဝ်သေပွၵ်ႈ။ လုၵ်ႈလၢင်းတွင်ႉမႆႈၼၼ်ႉ ပေႃႈမႄႈလၢမ်းႁူႉလႆႈဢိူဝ်ႈ။ ပေႃႈမႄႈတွင်ႉမႆႈၼၼ်ႉ လုၵ်ႈလၢင်းဢမ်ႇတွၼ်ႉလၢမ်းႁူႉလႄႈ ဢမ်ႇတွၼ်ႉဝူၼ်ႉထိုင်။ လုၵ်ႈလၢင်းၵျိူၵ်ႈၵိၼ်သင် လုၵ်ႈလၢင်းမၵ်ႉသင်ၼႆၼၼ်ႉ ပေႃႈမႄႈႁူႉဢိူဝ်ႈ။ ပေႃႈမႄႈၵျိူၵ်ႈၵိၼ်သင် ပေႃႈမႄႈၶႂ်ႈၵိၼ်သင်ၼၼ်ႉ ၵမ်ႈၼမ် လုၵ်ႈလၢင်းဢမ်ႇတွၼ်ႉႁူႉ။ ပေႃႈမႄႈႁၵ်ႉလုၵ်ႈလၢင်းလႄႈ လုၵ်ႈလၢင်းႁၵ်ႉပေႃႈမႄႈၼၼ်ႉ မၼ်းပိူင်ႈၵၼ်ၽႃႉလႄႈလိၼ်ဢိူဝ်ႈ။